မႂ်ႇသုင်ၶႃႈ။ တွၼ်ႈၼႆႉမီးၶၢဝ်ႇ ၵူၼ်းၵေႃႉၼိုင်ႈ ႁၼ်ၽီဝိၺိၺ်ႇ ယူႇဝႆႉတီႈၼႂ်းႁိူၼ်းလႄႈ ဢဝ်ၾႆးၽဝ်ႁိူၼ်းတူဝ်ၸဝ်ႈၵဝ်ႇၶိုၼ်း။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ ၾႆးမႆႈတီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈ မူႇထီႉ 11 ဢိူင်ႇဝၢၼ်ႈၽဵတ်ႉ ၸႄႈဝဵင်းပမ်ႇၼဵတ်ႉၸရူင်း ၸႄႈတွၼ်ႈၶျႆးယၽူမ်း။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈၵပ်းသၢၼ်တင်း ၾၢႆႇၶႄၾႆးၶဝ်သေ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ် ႁိူၼ်းလင်ၼိုင်ႈၼေႃႈ ထုၵ်ႇၺႃးၾႆးမႆႈဝႆႉယူႇၼင်ႇႁၢဝ်ႈႁႅင်း။ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈၶတ်းၸႂ်ၶႄမွတ်ႇၾႆး ၸႂ်ႉၶၢဝ်းယၢမ်းႁိုင် 45 မိၼိတ်ႉၼႆႉသေၵေႃႈ ၸင်ႇၵုမ်းၵမ်ၾႆးဝႆႉလႆႈ ဝႃႈၼႆၶႃႈဢေႃႈ။ လႆႈႁူႉဝႃႈ ၸဝ်ႈႁိူၼ်းၼၼ်ႉ ပဵၼ်ၽူႈၸၢႆး ဢႃႇယုမွၵ်ႈ 58 ပီၶႃႈ။ မီးဝႆႉတၢင်းပဵၼ်ပၢႆးၸၢႆးၼႆၶႃႈဢေႃႈ။ တိုၵ်ႉယူတ်းယႃယူႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လႆႈႁူႉဝႃႈ ၸင်ႇႁႃဢွၵ်ႇႁူင်းယႃမႃးလႆႈ 5 ဝၼ်းၵႃႈၼၼ်ႉၵူၺ်းၼႆၶႃႈ။ မိူဝ်ႈၽွင်းဢွၼ်ၼႃႈတီႈတေပဵၼ်ၼၼ်ႉၼႆ လႆႈႁၼ်မႅၼ်ႈဝႃႈ မီးဝိၺိၺ်ႇၼႆႉ ယူႇဝႆႉတီႈၼႂ်းႁိူၼ်းၼႆသေလႄႈ ၸင်ႇလႆႈဢဝ်ၾႆးၽဝ်ၶိုၼ်း ႁိူၼ်းတူဝ်ၸဝ်ႈၵဝ်ႇ ပိူဝ်ႈတႃႇလိုပ်ႈလမ်းပႅတ်ႈ ၽီဝိၺိၺ်ႇၼၼ်ႉ ႁဵတ်းၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈဢဝ်တူဝ်ၸဝ်ႈႁိူၼ်းၼႆႉ သူင်ႇၵႂႃႇၶိုၼ်းတီႈႁူင်းယႃ ပိူဝ်ႈတႃႇသိုပ်ႇယူတ်းယႃတၢင်းပဵၼ်ပၢႆးၸႂ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆၼေႃႈ။ ႁိူၼ်းတႄႉၵေႃႈ ထုၵ်ႇၺႃးၾႆးမႆႈၵႂႃႇယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။